ၸီႉၼႄတၢင်းၼိပ်ႉပၢၼ်ႇ။ ၸီႉၼႄၶၢဝ်းတၢင်း သႃႇမၺ်ႇၺ ပၵတိသႃႇဝၵၸဝ်ႈ ၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ။ ၸဝ်ႈပူႇထီး ဝိၸိတထမ်ႇမ။ ၼမေႃး တသ်ႉသ ဢၼတ်ႉတဝႃႇတိၼေႃး ၵေႃးတမေႃး သမႃႇၼသ်ႉသ။ တသ်ႉသ ၸဝ်ႈၽူႈၵေႃႇသၢင်ႈ လွင်ႈထႅမ်ပႃႇရမီႇ 10 ပိူင် မီးမႃးတဵမ်လီယဝ်ႉတူဝ်ႈသေ ဢၼတ်ႉတဝႃႇတိၼေႃး ႁႃသိတ်ႉ မီးပၢႆးႁေႃးလၢတ်ႈ ဢၼတ်ႉတသၽေႃးၼၼ်ႉ သမႃႇၼသ်ႉသ ပဵၼ်ရႁၢၼ်းမျၢတ်ႈတွၼ်းလိူဝ်ပူၼ်ႉၼိူဝ်ၽီၵူၼ်းတင်းသဵင်ႈယဝ်ႉ။ ၵေႃးတမေႃး ၵေႃးတမ ၶမ်းၸဝ်ႈႁဝ်းၼႆႉ ၼမေႃး ၵဝ်ၶႃႈ ဝႆႈသႃတီႈၶႃႈယဝ်ႉ။ ပုတ်ႉထင်ႇ သရၼင်ႇ ၵၸ်ႉၸႃႇမိ။ ထမ်ႇမင်ႇ သရၼင်ႇ ၵၸ်ႉၸႃႇမိ။ သင်ႇၶင်ႇ သရၼင်ႇ ၵၸ်ႉၸႃႇမိ။ ပုတ်ႉထင်ႇ ၸဝ်ႈၽူႈႁူႉႁၼ် ထမ်းၸဝ်ႈတင်းသဵင်ႈၼၼ်ႉ။ သရၼင်ႇ ဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈလႄႈ ၵၸ်ႉၸႃႇမိ ၵဝ်ၶႃႈ ၸပ်းၸွမ်းႁွမ်းပႆတီႈၶႃႈယဝ်ႉ။ ထမ်ႇမင်ႇ ပရိယတ်ႉ ပတိပတ်ႉ ပတိဝေႇထ ၼိပ်ႉပၢၼ်ႇ လေႃးၵုတ်ႉတရႃႇထမ်းၸဝ်ႈၼၼ်ႉ သရၼင်ႇ လႄႈ ၵၸ်ႉၸႃႇမိ ယၢတ်ႇယဝ်ႉ။ သင်ႇၶင်ႇ မၵ်ႉသီႇ ၽူဝ်ႇသီႇ ဢရိယႃႇပရမတ်ႉထ သင်ႇၶႃႇပႅတ်ႇတူၼ် လုၵ်ႈသႃႇဝၵၶမ်းၸဝ်ႈၼၼ်ႉ သရၼင်ႇ လႄႈ ၵၸ်ႉၸႃႇမိ ၵဝ်ၶႃႈ ၸပ်းၸွမ်းႁွမ်းပႆတီႈၶႃႈယဝ်ႉ။ လၢႆးယၢင်ႈၶဝ်ႈၸူးယၢပ်ႇငၢႆႈ။ ၼိုင်ႈ၊ လုၵ်ႉတီႈတုၵ်ႉၵတိဢပႄႇသီႇပုင်ႇသေ ႁႂ်ႈမႃးပဵၼ်ၵူၼ်းလႆႈၼႆႉ ယၢပ်ႇၼႃႇ၊ ဢမ်ႇမီးဢၼ်တႅၵ်ႈယဝ်ႉ။ သွင်၊ လုၵ်ႉတီႈၵူၼ်းသေ ႁႂ်ႈလႆႈမႃးပဵၼ်ၽူႈလီ မီးပၢႆးဝူၼ်ႉ ႁူႉႁၼ်ၼႂ်းထမ်းၸဝ်ႈၼၼ်ႉ ထုၵ်ႇမႅၼ်ႈသၸ်ႉၸႃႇသီႇပိူင်ၼၼ်ႉ ယၢပ်ႇၼႃႇၼင်ႇၵဝ်ႇယဝ်ႉ။ လွင်ႈလီႁၢႆႉၼၼ်ႉ ၵူၼ်းၼႆႉ လိူဝ်သေပုတ်ႉထၼေႃႇၸဝ်ႈ ၽႂ်ဢမ်ႇၵိူတ်ႇၵိုၵ်းၵပ်းမႃး။ လႆႈမႃးဢဝ်တီႈဢၼ်ႁိတ်းၵေႃႉၵၼ် ယူႇႁူမ်ႈႁွမ်းၵၼ်ၼၼ်ႉလၢႆလၢႆသေ ၵူၼ်းဢၼ်ယူႇႁိတ်းၵေႃႉၵၼ်ၼၼ်ႉ ၵူၼ်းလီ ၵူၼ်းႁူႉၼႂ်းထမ်းၼၼ်ႉ ၵေႃႉဢၼ်ပဵၼ်ၵူၼ်းလီ ႁူဝ်ပၢၵ်ႇလႂ် ၼိုင်ႈၵေႃႉၵေႃႈဢမ်ႇမီးလႄႈ ၸင်ႇဝႃႈ တႃႇလႆႈလီလႆႈပဵၼ်ၼႆႉ ယၢပ်ႇယူႇယဝ်ႉ။ သၢမ်၊ လႆႈပဵၼ်ၽူႈလီဢၼ်မီး သွၼ် ထွမ်ႇ ထၢမ် ႁူႉပွင်ႇထမ်းၸဝ်ႈ သိုဝ်ႈၸႂ်ႈယဝ်ႉသေ တႃႇတေၽိုၵ်းႁႂ်ႈပေႃးပဵၼ်ဢရိယႃႇ ၼိုင်ႈ သေႃးတႃႇပၼ်ႇ တေႃႇထိုင် ပႅတ်ႇ ဢရႁတ်ႉတၽူဝ်ႇၼၼ်ႉ ယၢပ်ႇထႅင်ႈယၢင်ႇၼိုင်ႈယဝ်ႉ။ လွင်ႈယၢပ်ႇ ၼိုင်ႈ တီႈယူႇတဵတ်ႇယဵၼ်၊ သွင် ပိတ်ႉၸေးၸွႆႈထႅမ်၊ သၢမ် တူဝ်ယူႇလီ၊ သီႇ ၽူႈၼမ်းၼႃႈႁႂ်ႈပႄႉရုပ်ႈထၢတ်ႈၼၢမ်ႇထၢတ်ႈ၊ တူဝ်ထူပ်းထမ်းၸဝ်ႈ ဢင်ႇၵႃႇသၢမ်ပိူင်၊ မေႃၸီႉပၢၵ်ႈ ငၢၵ်ႈၼႄၵႄႈလိတ်ႈ သီႇပိူင်တဵမ်ထူၼ်ႈလႄႈ ၸင်ႇလႆႈယၢင်ႈၶဝ်ႈၸူး ယၢပ်ႇယၢင်ႇၼိုင်ႈယဝ်ႉ။ သီႇ လုၵ်ႉတီႈဢႃႇသႃႇရယေႃးၵီႇသေ ယၢင်ႈၶဝ်ႈၸူးသေႃးတႃႇပၼ်ႇၼၼ်ႉ ပေႃးမီး ပေႃးႁဵတ်းလႆႈ ပဵၼ်လႆႈ ဢင်ႇၵႃႇၶိုင်ႈပိူင် ဢၼ်ဝႃႈမႃးၼိူဝ်ၼႆႉၸမ်ႉ ငၢႆႈၼႃႇယဝ်ႉ။ ႁႃႈ လုၵ်ႉတီႈသေႃးတႃႇပၼ်ႇသေ ယၢင်ႈၶဝ်ႈၸူးသၵတႃႇၵၢမ်ႇၸမ်ႉ ငၢႆႈၼႃႇ။ ဢမ်ႇတၼ်းႁူႉ ယွၼ်ႉဢရိယႃႇသွင်ၸဝ်ႈၼႆႉ ယူႇဢႅပ်ႇဢိုမ်ၸမ်ၵၼ်လႄႈ ၸင်ႇငၢႆႈယဝ်ႉ။ ႁူၵ်း၊ လုၵ်ႉတီႈသၵတႃႇၵၢမ်ႇသေ ယၢင်ႈၶဝ်ႈၸူးဢၼႃႇၵၢမ်ႇသမ်ႉ ၶိုၼ်းယၢပ်ႇ မိူၼ်ၼင်ႇလုၵ်ႉတီႈပုထုၸၢၼ်ႇ ဢႃႇသႃႇရဢရိယႃႇ ၶဝ်ႈပဵၼ်သေႃးတႃႇပၼ်ႇၼၼ်ႉယဝ်ႉ။ ယွၼ်ႉၵိလေႇသႃႇၵိုတ်းဝႆႉပႅတ်ႇတူဝ် လူဝ်ႇတႅပ်းၶၢတ်ႇၶၢမ်ႈပူၼ်ႉသေ ၶဝ်ႈၸူးၼၼ်ႉယဝ်ႉ။ ၸဵတ်း၊ လုၵ်ႉတီႈဢၼႃႇၵၢမ်ႇသေ ယၢင်ႈၶဝ်ႈၸူးဢရႁတ်ႉတၽူဝ်ႇၼၼ်ႉ ငၢႆႈၼႃႇ မိူၼ်သေႃးတႃႇပၼ်ႇ ၶဝ်ႈၸူးသၵတႃႇၵၢမ်ႇၼၼ်ႉယဝ်ႉ။ ယွၼ်ႉပိူဝ်ႈၵိလေႇသႃႇၵိုတ်းယူႇ တေႃးသသၢမ်ပုၼ်ႈၼိုင်ႈပုၼ်ႈ မႃႇၼသၢမ်ပုၼ်ႈၼိုင်ႈပုၼ်ႈၵူၺ်းလႄႈ မၼ်းၸမ်ဢၼႃႇၵၢမ်ႇၼႃႇလႄႈ ၸင်ႇဝႃႈငၢႆႈယဝ်ႉ။ ပႅတ်ႇ၊ လုၵ်ႉတီႈဢရႁတ်ႉတၽူဝ်ႇသေ ၶဝ်ႈၸူးၵိလေႇသၼိရေႃးထၼၼ်ႉ ငၢႆႈၼႃႇ ဢမ်ႇယၢပ်ႇ။ တၢင်းၸႂ်ဢရႁတ်ႉတၽူဝ်ႇ ၵိူတ်ႇပဵၼ်လႄႈ တၢင်းၵိလေႇသမွတ်ႇႁၢႆၼၼ်ႉ ပဵၼ်ၵမ်းလဵဝ်ၵၼ်၊ ပဵၼ်ဢမ်ႇတၼ်းႁူႉ ပေႃးလပ်းယဵၼ်ၵႂႃႇယဝ်ႉ။ ၵဝ်ႈ၊ လုၵ်ႉဢဝ်တီႈၵိလေႇသၼိရေႃးထ ဢမ်ႇၼၼ် ၸႂ်ဢရႁတ်ႉတၽူဝ်ႇၺၢၼ်ႇသေ တေၶဝ်ႈၸူးသင်ႇၶႃႇရၼိရေႃးထၼၼ်ႉ လႆႈဢဝ်ၸႂ်ဢရႁတ်ႉတမၵ်ႉ ယိပ်းသဝ်းၸွမ်းရုပ်ႈၼၢမ်ႇသေ ၵမ်းၼိုင်ႈ ၸင်ႇၶဝ်ႈၽိုၵ်းပၼ်ႁႂ်ႈသင်ႇၶႃႇရ ပေႃးမွတ်ႇယဵၼ်လႄႈ မၼ်းယၢပ်ႇဝႆႉ၊ လႆႈၽိုၵ်းၵၢၼ်ႈၸႂ်တီႈဢေႇမၼ်း မွၵ်ႈ 7 ဝၼ်းယဝ်ႉ။ တီႈၸၼ်ႉၼိရေႃးထၼႆႉ ၼိုင်ႈ ရုပ်ႈသင်ႇၶႃႇရ၊ သွင် ၼၢမ်ႇသင်ႇၶႃႇရ၊ သၢမ် ရုပ်ႈၼၢမ်ႇသင်ႇၶႃႇရ။ တီႈၸၼ်ႉသၢမ်ၼႆႉ မီးသင်ႇၶႃႇရဝိၺၢၼ်ႇ၊ ၼၢမ်ႇရုပ်ႈ၊ သလႃႇယတၼ၊ ၽတ်ႉသ ဝေႇတၼႃႇ ႁူၵ်းတူဝ် ႁူမ်ႈပဵၼ်ၶၼ်ႇထႃႇႁႃႈပိူင်ယဝ်ႉ။ ဢွၼ်တၢင်းသုတ်း တေလႆႈၽိုၵ်းႁဵတ်းယၢပ်ႇ ပဵၼ်ၼင်ႇ လုၵ်ႉတီႈၸႃႇရဢရိယသေ ၶဝ်ႈၸူးတီႈသေႃးတႃႇပၼ်ႇၼၼ်ႉလႄႈသင်၊ လုၵ်ႉတီႈသၵတႃႇၵၢမ်ႇသေ ၶဝ်ႈၸူးဢၼႃႇၵၢမ်ႇၼၼ်ႉလႄႈသင်။ ပေႃးမေႃၸၼ်ႉၼိုင်ႈယဝ်ႉ ၶဝ်ႈၸူးၸၼ်ႉသွင် သၢမ် သီႇၵေႃႈ ဢမ်ႇယၢပ်ႇယဝ်ႉ။ တီႈရုပ်ႈသင်ႇၶႃႇရၼၼ်ႉ ဢမ်ႇလႆႈဢဝ်ၼၢမ်ႇသႂ်ႇၸႂ်၊ ဢဝ်ရုပ်ႈဢၼ်လဵဝ်ၵူၺ်းၵွၼ်ႇ။ ပေႃးမေႃရုပ်ႈယဝ်ႉ ၸင်ႇဢဝ်ပႃးၼၢမ်ႇသႂ်ႇၸႂ်သေ ၶဝ်ႈၵႂႃႇၸွမ်းၵၼ်ၵမ်းလဵဝ်။ ဢၼ်ၼႆႉပဵၼ်တႃႇသႃႇဝၵ ၸၼ်ႉတႅမ်ႇၶဝ် ၶဝ်ႈၸူးၼိရေႃးထယဝ်ႉ။ ဢမ်ႇပႃးၸဝ်ႈဝိသေႇသၶဝ်ၸဝ်ႈ၊ ၶဝ်ၸဝ်ႈၼႆႉ တင်းၼိရေႃးထ တင်းၽူဝ်ႇၺၢၼ်ႇ ၸၢၼ်ႇသၢမ်ပိူင် လႆႈၸွမ်းၵၼ်ယဝ်ႉ မီးၼင်ႇၼႆ။ 10၊ ၸဝ်ႈဢၼႃႇၵၢမ်ႇၽူဝ်ႇလႄႈ ဢရႁတ်ႉတၽူဝ်ႇၶဝ်ၸဝ်ႈ ဢၼ်ႁပ်ႉၸၢမ်ႇၼိရေႃးထၽူဝ်ႇၵတ်းယဵၼ်ၼၼ်ႉ ၼႂ်းၶေႃးၶဝ်ၸဝ်ႈ ဢမ်ႇမီးၼမ်ႉလၢႆးတၢင်းၶီႈတိူၵ်ႈ၊ ၶေႃးၵေႃႈၵူင်ဝႆႉ။ ၼမ်ႉလၢႆးၼၼ်ႉ မိူၼ်ၼမ်ႉလိပ်း ဢွၵ်ႇမႃး ၸိုဝ်ႉယၢမ်းၸွမ်းၵႄႈၶဵဝ်ႈသီၸူၵ်း ၼႂ်းတူၼ်ႈၸႂ် ပၢင်ၸႂ် ဢမ်ႇတူင်ႉဢမ်ႇၶွၼ်း ဢမ်ႇထူၺ်ႈၸႂ်ၵေႃႈလႆႈယဝ်ႉ။ 11၊ ၸဝ်ႈဢရႁတ်ႉတၽူဝ်ႇ ဢၼ်ၶဝ်ႈၸူးၼိရေႃးထ ႁပ်ႉဝူၺ်ႇၽူဝ်ႇၵတ်းယဵၼ်ၼၼ်ႉ 3 ၸူဝ်ႈမူင်း 7 ၸူဝ်ႈမူင်း 3 ဝၼ်း 7 ဝၼ်းၵေႃႈ ၵွၵ်းႁူဝ်ၶဝ်ၸဝ်ႈ ဢမ်ႇၵူမ်ႈ ဢမ်ႇမုၵ်ႉ တင်ႈသိုဝ်ႈဝႆႉယူႇယဝ်ႉ။ 12၊ ပေႃးဢမ်ႇထူၺ်ႈၸႂ်ၵေႃႈ တႃႇလိုမ်းတူဝ် ဢမ်ႇၼၼ် လပ်းၼွၼ်းၼၼ်ႉ တိုၼ်းဢမ်ႇမီးယဝ်ႉ။ 13၊ ၽွၼ်းပၢင်ၽူဝ်ႇ ဢၼ်ၶဝ်ၸဝ်ႈၸၢမ်ႇတူၺ်းယူႇၼၼ်ႉ ၸႂ်ၽူဝ်ႇၺၢၼ်ႇ ဢမ်ႇမီးၼႂ်းၶၼ်ႇထႃႇ၊ ဢႃႇရမ်ႇၼိပ်ႉပၢၼ်ႇၵေႃႈ ဢမ်ႇမီးၼႂ်းၶၼ်ႇထႃႇလႄႈ ပူတ်းပွႆႇဝႆႉၶၼ်ႇထႃႇႁႃႈပိူင်သေ ဢဝ်ဢႃႇရမ်ႇၼိပ်ႉပၢၼ်ႇယူႇယဝ်ႉ။ 14၊ မိူဝ်ႈပူတ်းပွႆႇၶၼ်ႇထႃႇၼၼ်ႉ ရုပ်ႈဢမ်ႇပွႆႇလႆႈသဵင်ႈ၊ ၵိုတ်းၸီႇဝိတ ရုပ်ႈဢၼ်ပႂ်ႉ ဢႃႇယုရုပ်ႈၵူၺ်းယူႇယဝ်ႉ။ 15၊ ၼၢမ်ႇၵေႃႈ ဢမ်ႇမွတ်ႇႁၢႆသဵင်ႈ၊ ၵိုတ်းသၺ်ႇၺႃႇ ဢၼ်ၽႃၸွမ်းၸႂ်ၽူဝ်ႇၺၢၼ်ႇ၊ ၸီႇဝိဢိၼ်ႇတရေႇ ဢၼ်ပႂ်ႉပႃးဢႃႇယုၼၢမ်ႇ၊ ၽတ်ႉသ ဢၼ်ၽႃၸႂ်ၽူဝ်ႇၺၢၼ်ႇ ၾႃႉၽႃႇၾႃႉလင်ၵေႃႈ ငိၼ်းယူႇ။ ၵူၺ်းၵႃႈ ၼၢမ်ႇဢၼ်ဝႃႈ ၾႃႉၽႃႇၾႃႉလင်ၼၼ်ႉ ဢမ်ႇမီး မွတ်ႇငိၼ်းဝႆႉယဝ်ႉ။ မၼသိၵႃႇရ ဢၼ်ဢဝ်ဢရၢမ်ႇၼိပ်ႉပၢၼ်ႇ သႂ်ႇၸႂ်ၽူႈၵေႃႈ မီးယူႇယဝ်ႉ။ ၸေႇတၼႃႇ ဢၼ်ၽႃၸွမ်းၸႂ်ၽူႈ ယႃႇႁႂ်ႈၽႃႇ ဢႃႇရၢမ်ႇၼိပ်ႉပၢၼ်ႇ မွတ်ႇႁၢႆၼၼ်ႉၵေႃႈ မီးယူႇယဝ်ႉ။ ဢေႇၵၵတႃႇ ဢၼ်ဢဝ်ဢႃႇရၢမ်ႇၼိပ်ႉပၢၼ်ႇ ပိူင်လဵဝ်ၼၼ်ႉၵေႃႈ ဢမ်ႇမွတ်ႇငိၼ်း မီးယူႇယဝ်ႉ။ 16 ပုတ်ႉထ ဢရႁတ်ႉတ ဢၼႃႇၵၢမ်ႇ ၸႂ်ၼွၼ်းလပ်း ဢမ်ႇမီး။ ႁဵတ်းသင်လႄႈ ၶဝ်ၸဝ်ႈသမ်ႉ သွပ်ႉမွႆႈယူႇ 1 ၸူဝ်ႈမူင်း 2 ၸူဝ်ႈမူင်းၸမ်ႉ၊ ယွၼ်ႉရုပ်ႈဢၼ်ပဵၼ်ၸွမ်းၸႂ်ၶဝ်ၸဝ်ႈ ပႆၽၢႆႈတုင်းသွမ်း ဢဝ်ၵရိယႃႇ ႁဵတ်းဝေႇယႃႇဝၸ်ႉၸ ႁေႃးထမ်းၸဝ်ႈၸိူဝ်းၼႆႉလႄႈ ရုပ်ႈဢၼ်ပဵၼ်ၸွမ်းၸႂ်ၶဝ်ၸဝ်ႈၼၼ်ႉ တိတ်းငိၼ်းဝႆႉ ၼိုင်ႈၵႅပ်ႉၼိုင်ႈၸူဝ်ႈ မီးၼင်ႇၼႆ။ 17 ပေႃးပဵၼ်ဢၼႃႇၵၢမ်ႇၽူဝ်ႇ ဢရႁတ်ႉတၽူဝ်ႇသမ်ႉ တေလႆႈမေႃၶဝ်ႈၸူး ၼိရေႃးထ ၵူႈၸဝ်ႈယဝ်ႉ။ လွင်ႈၵမ်ႇမထၢၼ်း ဝိပသ်သၼႃႇ။ ၵမ်ႇမၼိပ်ႉပႃႇၼေႇၼ ထႃႇၼႃႇတိတိ ၵမ်ႇမထႃႇၼင်ႇ။ ၵမ်ႇမင်ႇ ၵၢၼ်ဢၼ်ႁဵတ်းယူႇၼၼ်ႉ ၼိပ်ႉပႃႇၼေႇၼ ဢဝ်ဢႃႇရမ်ႇၼိပ်ႉပၢၼ်ႇသေ ထႃႇၼႃႇတိ ပဵၼ်တီႈတၢၼ်းႁဵင်းၵႃႈၼၼ်ႉယဝ်ႉ။ ဢိတိ ယွၼ်ႉဢဝ်တီႈတၢၼ်းႁဵင်းႁဵတ်းၵၢၼ် ဢဝ်ဢႃႇရမ်ႇၼိပ်ႉပၢၼ်ႇၼင်ႇၼႆလႄႈ ၵမ်ႇမထႃႇၼင်ႇ ၸိုဝ်ႈၸင်ႇဝႃႈ ၵမ်ႇမထၢၼ်းယဝ်ႉ။ ၵမ်ႇမထၢၼ်းဢၼ်ဝႃႈၼၼ်ႉ ပဵၼ်တီႈႁဵတ်းၵၢၼ် ဢၼ်ဢဝ်ဢႃႇရမ်ႇၼိပ်ႉပၢၼ်ႇယဝ်ႉ။ ဝိပသ်သၼႃႇ ဝိသေႇတေၼႃႇတိတိ ဝိပသ်သၼႃႇ။ ဝိသေႇသၼ ဢဝ်ဢႃႇရမ်ႇ ဢၼ်တႃၽီတႃၵူၼ်း တူၺ်းဢမ်ႇႁၼ်ၼၼ်ႉသေ ပသ်သတိ တူၺ်းႁၼ်ယူႇယဝ်ႉ။ ဢိတိ ယွၼ်ႉဢဝ်ဢႃႇရမ်ႇ တႃၽီတႃၵူၼ်း တူၺ်းဢမ်ႇႁၼ်သေလႄႈ ႁၼ်ထိုင်တူၺ်းၺႃးၼင်ႇၼႆၼႆႉ ဝိပသ်သၼႃႇ ၸိုဝ်ႈၸင်ႇဝႃႈ ဝိပသ်သၼႃႇယဝ်ႉ။ ႁူမ်ႇလၢတ်ႈ တၢၼ်းႁဵင်း တီႈဢၼ် ဢဝ်ဢၼိမိတ်ႉတ ဢပ်ႉပၼိႁိတ သုၺ်ႇၺတ ဢႃႇရမ်ႇထမ်းၸဝ်ႈ ႁဵတ်းပဵၼ်ဢႃႇရမ်ႇသေ တူၺ်းႁၼ်ယူႇၼင်ႇၼႆ ၸိုဝ်ႈႁွင်ႉ ၵမ်ႇမထၢၼ်း ဝိပသ်သၼႃႇယဝ်ႉ။ ၼိပ်ႉပၢၼ်ႇ ၼိပ်ႉပၢၼ်ႇၼၼ်ႉ မၼ်းပဵၼ်ပရမတ်ႉထသၽႃႇဝ ၶေႃႈထီႉသီႇၼၼ်ႉယဝ်ႉ။ ပရမတ်ႉ ဢၼ်ဝႃႈၼၼ်ႉၸမ်ႉ ပရမေႃး ဢတိပရိတ်ႉတေႃး ဢတ်ႉထေႃး ပရမတ်ႉတေႃး။ ပရမေႃး ပရမတ်ႉၼႆႉ ဢတိပရိတ်ႉတေႃး ပူၼ်ႉၶၢမ်ႈၵႂႃႇတီႈ ဢၼ်ပုတ်းလၢႆၶၢႆႉၶိုၼ်းၼၼ်ႉလႄႈ ဢတ်ႉထေႃး တီႈပွင်ႇသၽေႃးထမ်းၸဝ်ႈ ဢၼ်ၼႆႉ ပရမေႃး ၸိုဝ်ႈႁွင်ႉပရမတ်ႉယဝ်ႉ။ ပရမတ်ႉဢၼ်ဝႃႈၼႆႉ မၼ်းမီးသၽေႃးဢမ်ႇလႅၵ်ႈလၢႆႈၶၢႆႉၶိုၼ်းလႄႈ ၸင်ႇဝႃႈပရမတ်ႉယဝ်ႉ။ ၼိပ်ႉပၢၼ်ႇ ၼိတ်ႉသတိတိ ၼိပ်ႉပႃႇၼင်ႇ ၼိတ်ႉသတိ။ မၼ်ႈၵိုမ်း တဵင်ႈၼိမ်ယူႇ ဢမ်ႇပုတ်းလၢႆႈၶၢႆႉထွၵ်ႇ။ ဢိတိ ယွၼ်ႉမၼ်းမၼ်ႈၵိုမ်း ဢမ်ႇပုတ်းလၢႆႈၶၢႆႉထွၵ်ႇယူႇလႄႈ ၼိပ်ႉပႃႇၼင်ႇ ၸိုဝ်ႈၸင်ႇဝႃႈ ၼိပ်ႉပၢၼ်ႇယဝ်ႉ။ သၽေႃးၼိပ်ႉပၢၼ်ႇၼထမ်းၸဝ်ႈၼႆႉ ဢမ်ႇမီးႁၢင်ႈၽၢင်လဵၵ်ႉယွၼ်ႇ ပွတ်းယၢဝ်း ၵႆၸမ် ၵႂၢင်ႈၵႅပ်ႈ မိူဝ်ႈလဵဝ် မိူဝ်ႈၵႆႈ ပေႃးၵမ်ႈ လွတ်ႈဢွၵ်ႇၼႂ်းယၢမ်းသၢမ်ၶၢဝ်း ဢမ်ႇမီးရုပ်ႈဝိသေႇသ ၼၢမ်ႇဝိသေႇသ ဢမ်ႇမီးဢၼ်တႅၵ်ႇဢၼ်မူၼ်ႈ ပဵၼ်သၼ်ႇတိလၵ်ႉၶၼႃႇ တီႈၵိလေႇသႃႇ 10 ပိူင် မွတ်ႇႁၢႆဝၢႆးယူႇ ဢိၵ်ႇၸႂ် ဢၵုသူဝ်ႇ ၵုသူဝ်ႇဝိပၢၵ်ႇ လေႃးၵီႇ မွတ်ႇႁၢႆၸွမ်းလင်ၼၼ်ႉ။ မၢၵ်ႇတႃပုထုၸၼ်ႇၶဝ် တိုၼ်းဢမ်ႇႁၼ်ထိုင်လႆႈ။ ၶုၼ်သၢင်ၸိူဝ်းဢၼ်လႆႈဢရူႇပၸၢၼ်ႇၸိူဝ်းၼၼ်ႉၵေႃႈ ဢမ်ႇႁၼ်ထိုင်လႄႈ ၽီၵူၼ်းၶႅၼ်းၵႆၼႃႇယဝ်ႉ။ ပဵၼ်တႃႇ သမ်ႇမႃႇတိတ်ႉထိ ယေႃးၵီႇၶဝ် ႁၼ်ထိုင်သေ သူင်ႇပၼ်မၵ်ႉဢရိယႃႇ တႅပ်းၵိလေႇသႃႇၼၼ်ႉယဝ်ႉ။ မၵ်ႉတႃၽူႈၺၢၼ်ႇၶဝ် ဢဝ်ႁဵတ်းဢႃႇရၢမ်ႇယဝ်ႉ။ တီႈသတ်းဢုပႃႇတိသေႇသၼၼ်ႉ မီးဢုပဵၵ်ႉၶႃႇဝေႇတၼႃႇ ယွၼ်ႉၶၼ်ႇထႃႇတုၵ်ႉၶ ပၢႆႇပႅတ်ႈလႄႈ မီးယဝ်ႉ။ တီႈဢၼုပတိသေႇသၼိပ်ႉပၢၼ်ႇၼၼ်ႉ ၶၼ်ႇထႃႇတုၵ်ႉၶၵေႃႈဢမ်ႇမီး ဝေႇတၼႃႇၵေႃႈဢမ်ႇမီးလႄႈ ပဵၼ်တီႈၸဝ်ႈဢရႁတ်ႉတၽူဝ်ႇၶဝ် ထွတ်ႇၸႂ်ဢရႁတ်ႉတၽူဝ်ႇသေ ယၢင်ႈၶဝ်ႈၸၢမ်ႇပူၺ်ႇၵတ်းယဵၼ်ၼၼ်ႉယဝ်ႉ။ ၼိပ်ႉပၢၼ်ႇၼၼ်ႉ ပေႃးဝႃႈဝိပသ်သၼႃႇ သူင်ႇယိုၼ်ႈပၼ် သမ်ႇမႃႇတိတ်ႉထိမၵ်ႉၵၢင်ႇယဝ်ႉ ႁၼ်ထိုင်ရုပ်ႈ ၸႂ် ၸေႇတသိၵ်ႈထမ်း 23 ပိူင်ၸိုင် ပဵၼ်ဢၼတ်ႉတသၽေႃးယဝ်ႉ။ မၵ်ႉဢရိယႃႇ ၵိူတ်ႇမႃး ႁပ်ႉဢဝ်တႅပ်းၵိလေႇသႃႇယဝ်ႉ။ ပဵၼ်ၽူႈသီႇၸဝ်ႈ ၸွမ်းၼင်ႇ ၸၼ်ႉၽႂ်ၸၼ်ႉမၼ်းၼၼ်ႉ ဢဝ်ႁဵတ်းဢႃႇရၢမ်ႇလႆႈယဝ်ႉ။ မၵ်ႉတႃ တၢင်းႁၼ် ၽီသၢင် ၵူၼ်းပုထုၸၼ်ႇၶဝ် တိုၼ်းဢမ်ႇႁၼ်ထိုင်လႆႈယဝ်ႉ။ ၼႂ်းထမ်းၸဝ်ႈၵဝ်ႈပိူင်ၼၼ်ႉ ၼိပ်ႉပႃႇၼထၢတ်ႈၼႆႉ ပဵၼ်ထမ်းဢၼ်တွၼ်းၵႄႇပိူၼ်ႈလႄႈ ပဵၼ်ဢႃႇရၢမ်ႇဢရိယႃႇပႅတ်ႇၸဝ်ႈ ၶဝ်ယဵမ်ႈယၵ်ႉ ၸင်ႇပဵၼ်ထမ်းဢၼ်တွၼ်းပိူၼ်ႈယဝ်ႉ။ ပႃႇလိၸဝ်ႈဝႃႈ အတ္ထိ ၶေႃး ၽိၵ်ႉၶဝေႇ ၼိပ်ႉပႃႇၼံ ပုတ်ႉထတေႇသိတံ လေႃးၵၼ်ႇတံ ဢသေႃးၵံ ၸေႇတလံ သၼ်ႇတံ ယတ်ႉထ ၵိလေႇသေႃး ၼိရၼ်ႇၸၼ်ႇတိ။ ၽိၵ်ႉၶဝေႇ ၵေႃႉမုင်ႈႁၼ်ၽေး ၵိူတ်ႇထဝ်ႈပဵၼ်တၢႆ ဢၼ်တေမႃးတၢင်းၼႃႈလႄႈ လုၵ်ႈႁၵ်ႉၸဝ်ႈတင်းသဵင်ႈၼေႃႈ။ ၼိပ်ႉပႃႇၼံ ၼိပ်ႉပႃႇၼထၢတ်ႈၼၼ်ႉ ပုတ်ႉထတေႇသိတံ ပုတ်ႉထၸဝ်ႈၶဝ်ႁေႃးဝႆႉလႄႈ လေႃးၵၼ်ႇတံ တီႈသုတ်းၽၢႆႇပုၼ်ႉ လေႃးၵ ပဵၼ်လူႉ ပဵၼ်လူႉၼၼ်ႉ ဢသေႃးၵံ ဢမ်ႇမီးတၢင်းၶီသင်သေ ၸေႇတလံ ၵတ်းယဵၼ်လီၼႃႇလႄႈ သၼ်ႇတံ ပဵၼ်တီႈၵိလေႇသႃႇယဵၼ်ဝႃးယဝ်ႉလႄႈ ၵိလေႇသေႃး ၵိလေႇသႃႇ 10 ပိူင်ၼႆႉ ၼိရၼ်ႇၸၼ်ႇတိ မွတ်ႇႁၢႆဝၢႆးယဵၼ်သဵင်ႈယဝ်ႉ။ ယတ်ႉထ တီႈတၼ်းႁဵင်းၵိလေႇသႃႇ မွတ်ႇႁၢႆဝၢႆးယဵၼ်ၼၼ်ႉ ဢတ်ႉထိ ၶေႃး မီးတႄႉယဝ်ႉႁေႃႈ။ ၼိပ်ႉပႃႇၼထၢတ်ႈၼႆႉ ၼိုင်ႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ မွတ်ႇ ၸၼ်ႉၼိုင်ႈ။ သွင် ၵိလေႇသႃႇဢၼ်ၵိူတ်ႇပႅတ်ႇတူဝ်ၼၼ်ႉ ႁဵဝ်ႇၸွမ်း ၸၼ်ႉသွင်။ သၢမ် ၵိလေႇသႃႇပႅတ်ႇတူဝ် ဢၼ်ၶေႃႉယွမ်ယူႇၼၼ်ႉ တၢႆယဝ်ႉ။ ၵိုတ်းမႃႇၼ တေႃးသ ၶိုင်ႈၼိုင်ႈ ပဵၼ်ၸၼ်ႉသၢမ်။ သီႇ တေႃးသ မႃႇၼ ဢၼ်ၵိုတ်းၼၼ်ႉ သုတ်းၵွႆ ၶၢတ်ႇတၢႆမူတ်း ပဵၼ်ၸၼ်ႉသီႇ။ တီႈဢၼ်မၵ်ႉသီႇၸၼ်ႉၶဝ် တႅပ်းၵိလေႇသႃႇယဝ်ႉၵႂႃႇ ၸၼ်ႉလႂ်ၸၼ်ႉၼၼ်ႉယဝ်ႉၵေႃႈ ၸႂ်ၽူဝ်ႇၵိူတ်ႇၶိုၼ်ႈ တႅၼ်းသႂ်ႇၼႂ်းယၢမ်းလဵဝ်ၵၼ်။ သဢုပႃႇတိသေႇသ ဢုမ်ႈၵၼ်ၶိုၼ်ႈမႃးယဝ်ႉ။ ဢၼ်ၸဝ်ႈၽူဝ်ႇသီႇၸဝ်ႈၶဝ် ႁပ်ႉပူၺ်ႇ တုင်းၸၢမ်ႇ ဢဝ်ႁဵတ်းဢႃႇရၢမ်ႇဝႆႉယူႇ ႁင်းၽႂ်ႁင်းမၼ်းၼၼ်ႉ ပဵၼ်ပၸ်ႉသတံ ဝေႇတိတပ်ႉပေႃး ဝိၺ်ႇၺုႁိတိ ထမ်းၸဝ်ႈယဝ်ႉ။ ထမ်းၸဝ်ႈမီးလႂ်။ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ပၸ်ႉသတံ ဝေႇတိတပ်ႉပေႃး ဝိၺ်ႇၺုႁိတိ။ ၽၵဝတႃႇ ၸဝ်ႈၽူႈဢူႈမုၼ်ႁူၵ်းပိူင် မီးမႃးတႄႇမႄႈယဝ်ႉလႄႈ ထမ်ႇမေႃး ထမ်းၸဝ်ႈ ဢၼ်ၵိူတ်ႇဢွၵ်ႇမႃးတီႈမၢၵ်ႇႁူဝ်ၸႂ်ၸဝ်ႈႁဝ်းၼၼ်ႉ ဢၼ်ၸဝ်ႈဢဝ်ဢရႁတ်ႉတမၵ်ႉၺၢၼ်ႇ ႁၼ်ထိုင်ယဝ်ႉၼၼ်ႉ။ သၵ်ႉၶႃႇတေႃး သုဢၶႃႇတေႃး ၸဝ်ႈမွၵ်ႇလၢတ်ႈၸီႉၼႄ ႁေႃးမႃးလီငၢမ်းယဝ်ႉယဝ်ႉ။ သၼ်ႇတိတ်ႉထိၵေႃး ဢဝ်သမ်ႇမႃႇတိတ်ႉထိမၵ်ႉၵၢင်ႇသေ တူၺ်းႁၼ်ထိုင်သိုဝ်ႈၼႃႈယဝ်ႉ။ ဢၵႃႇလိၵေႃး ဢမ်ႇပႂ်ႉၽွင်းယၢမ်း ပၼ်ၽွၼ်းလီၵမ်းလဵဝ်ယဝ်ႉ။ ဢေႇႁိပသ်သိၵေႃး ဢဝ်သမ်ႇမႃႇသင်ႇၵပ်ႉပ မၵ်ႉၵၢင်ႇဝူၼ်ႉပၼ် ႁွင်ႉသမ်ႇမႃႇတိတ်ႉထိ ႁႂ်ႈတူၺ်းႁၼ်ယူႇယဝ်ႉ။ ဢေႃးပၼေႇယိၵေႃး ဢဝ်ထမ်ႇမႃႇရမ်ႇ ဢၼ်ဢိင်ပိုင်ႈယူႇတီႈ မၢၵ်ႇႁူၸႂ်ၸိုၼ်ႈသႂ်ၼၼ်ႉသေ ၸၼ်ယိုၼ်ႈသူင်ႇပၼ် သမ်ႇမႃႇတိတ်ႉထိ ၶႂ်ႈတူၺ်းႁၼ်ယူႇယဝ်ႉ။ ပၸ်ႉသတံ ဝေႇတိတပ်ႉပေႃး ဝိၺ်ႇၺူႇႁိတိ။ ၵေႃႉၽူႈမီးသမ်ႇမႃႇတိတ်ႉထိမၵ်ႉၵၢင်ႇၶဝ် ႁၼ်ထိုင်မႃး ႁင်းၽႂ်ႁင်းမၼ်းယူႇယဝ်ႉ။ ဢၼ်ၼႆႉ ႁဝ်းသမ်ႉၵူမ်ႈဝၢႆႇၼႃႈတေႃႇ ဢုတိတ်ႉသ ၸေႇတေႇသၼတၢၼ်ႇ ႁၢင်ႈၽၢင်ၸဝ်ႈသေဝႃႈယူႇလႄႈ ပဵၼ်ၽွၼ်းပႅတ်ႈယဝ်ႉ။ ၸဝ်ႈပုတ်ႉထႁဝ်း ႁေႃးလၢတ်ႈ ႁႂ်ႈႁဝ်းတူၺ်း ႁဝ်းသမ်ႉၶိုၼ်းပိၼ်ႇလၢတ်ႈၼႄၸဝ်ႈပုတ်ႉထယူႇၼႆႉ ပေႃးဢႃႇယုၸဝ်ႈမီးယူႇ သမ်ႉတေဝႃႈႁိုဝ် ဢမ်ႇႁူႉယဝ်ႉၼေႃႈ။ လွင်ႈသႃႇသၼႃႇ။ သႃႇသၼႃႇၸဝ်ႈႁဝ်းၼႆႉ ၶေႃႈပၺၢတ်ႈ တမ်းဝၢင်းဝႆႉ 5000 ပီၼႆၼၼ်ႉ ဢတ်ႉထၵထႃႇ သြႃႇယွင်ႇၶဝ်ဝႃႈ ၼိုင်ႈ ဝိမုတ်ႉတယုၵ်ႉၵၶဵတ်ႈ 500 ပီ၊ သွင် သမႃႇထိယုၵ်ႉၵၶဵတ်ႈ 500 ပီ၊ သၢမ် သုတ်ႉတယုၵ်ႉၵၶဵတ်ႈ 500 ပီ၊ သီႇ သီႇလယုၵ်ႉၵၶဵတ်ႈ 500 ပီ၊ ႁႃႈ တႃႇၼယုၵ်ႉၵၶဵတ်ႈ 500 ပီ၊ မီးႁႃႈၶဵတ်ႈ ၼိုင်ႈၶဵတ်ႈယူႇသွင်ပွၵ်ႈၵူၺ်း ဝႃႈၼႆယဝ်ႉ။ ထတ်းထွင်တူၺ်းလူး မိူဝ်ႈၼႃႈၸဝ်ႈႁဝ်းတေႁပ်ႉႁၼ်ထိုင် သၸ်ႉၸႃႇသီႇပိူင် ထမ်းၸဝ်ႈၼၼ်ႉလႄႈ တႄႇဢဝ်ၸဵမ်မိူဝ်ႈႁူဝ်ႁႅၵ်ႈ ငဝ်ႈပိုင်းလုမ်ႈၾႃႉ တင်ႈပဵၼ်မႃး ၼႂ်းပၢၼ် ပရႁမၶဵတ်ႈ ဢရၺ်ႇၺၶဵတ်ႈ ဢုပၼိတ်ႉသယၶဵတ်ႈ တိတ်ႉထိယၶဵတ်ႈ ဝေႇတၼ်ႇတၶဵတ်ႈ ၼႃႈၸဝ်ႈတေႁၼ်ထိုင် သၸ်ႉၸႃႇထမ်းၼၼ်ႉ တေႇဝိရရသီး ဢုတၵရသီး ဢႃႇရႃႇရရသီးလူင် ၸိူဝ်းၼႆႉ ဢဝ်ႁႅင်းသမႃႇထိသေ လႆႈဢၽိၺ်ႇၺႃႇ လမ်လိၼ်မိၼ်ၼိူဝ်ၵၢင်ႁၢဝ် ၶဝ်ႈၼႂ်းၼမ်ႉလႆႈၼၼ်ႉ ပဵၼ်သမႃႇထိယဝ်ႉ။ သမႃႇထိၼႆႉ ပဵၼ်ၶဵတ်ႈၵိုၵ်းလုမ်ႈၾႃႉယဝ်ႉ။ ပေႃးသီႇလၶဝ်ဢမ်ႇၵျႃႉၶႅၼ်ႇၵေႃႈ ၶဝ်ဢမ်ႇလႆႈသမႃႇထိ။ ဢၼ်ၶဝ်လႆႈဢၽိၺ်ႇၺႃႇၼၼ်ႉ ပဵၼ်သုတမယၺၢၼ်ႇ။ ၶဝ်သမ်ႉသိုပ်ႇသွၼ်ပၼ်မႃးလႄႈ ၶဝ်ၸင်ႇမုင်ႈႁၼ်ပၼႃႇပလၢင်ႇႁဵင်ၸၢတ်ႈ။ လွင်ႈတႃႇၼၼႆႉၵေႃႈ ယၢမ်းလဵဝ်ၵူၼ်းၼွၵ်ႈသႃႇသၼႃႇ မိူၼ်ၼင်ႇဢမေႇရိၵၼ်ႇၶဝ် ဢဝ်ငိုၼ်းတေႃႇလႃႇ ဢၼ်ႁူဝ်ပၢၵ်ႇလၢၼ်ႉသေ ၸွႆႈမိူင်းၽၢၼ်ၵိၼ်း ငိုၼ်းဢၢၼ်ႇႁဵင်လၢၼ်ႉတေႃႇလႃႇၸိူဝ်းၼၼ်ႉ ပဵၼ်တႃႇၼယဝ်ႉ။ ၼႂ်းၼင်ႇသမႃႇထိ သုတ သီႇလ တႃႇၼၼႆႉ ပဵၼ်ၶဵတ်ႈဢၼ်ၵိုၵ်းၵမ်ႇၽႃႇ ၵိုၵ်းၵူၼ်းယဝ်ႉ။ တင်းသႃႇသၼႃႇပုတ်ႉထၸဝ်ႈတႄႉ ဢမ်ႇၵပ်းၵၢႆႇၵၼ်သင်ၼင်ႇၵဝ်ႇ။ သႃႇသၼႃႇပုတ်ႉထၸဝ်ႈ ၼေႃႇလႂ်တူၼ်လႂ်ၵေႃႈယဝ်ႉ တိုၼ်းပဵၼ်ဝိမုတ်ႉတယုၵၶဵတ်ႇ ၶၢဝ်းယၢမ်းဢွၵ်ႇလွတ်ႈသမ်ႇသရႃႇဝတ်ႉတုၵ်ႉၶ သမ်ႇလဵဝ်ပိူင်လဵဝ်ၵူၺ်းယဝ်ႉ။ သႃႇသၼႃႇၸဝ်ႈ တမ်းဝၢင်းဝႆႉဝႃႈ 5000 ၼႆႉ ဝႆႉတႃႇပႂ်ႉႁပ်ႉႁွင်းဢဝ် သႃႇဝၵလုၵ်ႈၸဝ်ႈ ၸိူဝ်းဢၼ်ဢမ်ႇတၼ်းလႆႈႁူပ်ႉမိူဝ်ႈဢႃႇယုၸဝ်ႈမီးယူႇသေ ၵိုတ်းၶၢင်ႉဝႆႉ ပႆႇလႆႈသဵင်ႈၼၼ်ႉယဝ်ႉ။ ၼႂ်းၶဝ် သမႃႇထိ ၸၢၼ်ႇ သုတ ပၢႆးႁူႉ သီႇလ ပႂ်ႉပႃး တႃႇၼ ယိုၼ်ႈဝၢင်း ႁႃႈပိူင်ၼႆႉ ပဵၼ်ၶွင်ၵူၼ်းၵိုၵ်းလုမ်ႈၾႃႉယဝ်ႉ။ ၵၢၼ်ဢဝ်ဢွၵ်ႇလွတ်ႈသမ်ႇသရႃႇဝတ်ႉတုၵ်ႉၶၼႆႉ ပဵၼ်ၵၢၼ်ပုတ်ႉထၶဝ်ၸဝ်ႈတင်းသဵင်ႈယဝ်ႉ။ သႃႇသၼႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈထၢတ်ႈၸေႇတီႇယႂ်ႇ ၸေႇတီႇၼမ်၊ ႁုၼ်ႇႁၢင်ႈၸဝ်ႈယႂ်ႇ ႁုၼ်ႇႁၢင်ႈၸဝ်ႈၼမ်၊ ဝတ်ႉယႂ်ႇၵျွင်းၶႅမ်ႉ၊ ပွႆးယႂ်ႇပွႆးၵိုၼ်း၊ ၸဝ်ႈမုၼ်ၸဝ်ႈသၢင်ႇ ၸဝ်ႈသၢင်ႇၼၢႆးၶဝ် ၶဝ်မီးယႂ်ႇ။ ၼိုင်ႈ မၼ်းပဵၼ်ၵၢၼ်သွၼ် ထွမ်ႇ ထၢမ် ဢူမ်ဢၢၼ်ႇ လၢတ်ႈပၼ် ပၢႆးဝူၼ်ႉထမ်းၸဝ်ႈႁႃႈပိူင် ဢၼ်ပဵၼ်ပရိယတ်ႉသႃႇသၼႃႇၸဝ်ႈယဝ်ႉ။ သွင် မၼ်းပဵၼ်ၵၢၼ်တိုဝ်းၵမ် ႁဵတ်းႁႂ်ႈလႆႈ သဵၼ်ႈၸႂ် ၸႂ်ၼိမ် ဝူၼ်ႉႁူႉႁၼ် ပတိပတ်ႉၸဝ်ႈယဝ်ႉ။ သၢမ် ပေႃးမီးသွင်ပိူင်ၼႆႉ တေလႆႈတုင်းႁပ်ႉဢဝ်ၽွၼ်းလီ လူင်ႉလႅင်းႁူႉႁၼ်ထိုင် ပိၺ်ႇၺႃႇပရမတ်ႉယဝ်ႉ။ ၼႂ်းသၢမ်ပိူင်ၼႆႉ မီးတီႈလႂ်ၵေႃႈ သႃႇသၼႃႇၸဝ်ႈ ႁိူင်းတီႈၼၼ်ႉယဝ်ႉ။ သဵၼ်ႈၸႂ် ၸႂ်ၼိမ် ႁူႉပွင်ႇၼႆႉ ပဵၼ်မၵ်ႉဢင်ႇၵႃႇၸဝ်ႈ ပႅတ်ႇပိူင်ယဝ်ႉ။ ပေႃးမၵ်ႉဢင်ႇၵႃႇၸဝ်ႈ ပႅတ်ႇပိူင်ၼႆႉ ဢမ်ႇၶုင်ႈ ဢမ်ႇႁၢႆ မီးၵႂႃႇ 5000 ပီၵေႃႈ သႃႇသၼႃႇၸဝ်ႈယူႇ 5000 ပီ၊ မီးၵႂႃႇ 50000 ပီၵေႃႈ သႃႇသၼႃႇၸဝ်ႈ တေယူႇ 50000 ပီယဝ်ႉ။ မၵ်ႉဢင်ႇၵႃႇပႅတ်ႇပိူင်ၼႆႉ ႁိူင်းမိူင်းလႂ် ဢိူင်ႇလႂ် ဝၢၼ်ႈလႂ် ႁိူၼ်းလႂ် ဝတ်ႉလႂ်ၵေႃႈ သႃႇသၼႃႇၸဝ်ႈ ႁိူင်းတီႈၼၼ်ႉယဝ်ႉ။ ပေႃးမၵ်ႉဢင်ႇၵႃႇပႅတ်ႇပိူင် သုမ်းႁၢႆတီႈလႂ်ၵေႃႈ သႃႇသၼႃႇၸဝ်ႈ သုတ်းၵွႆ ဝွတ်ႈႁၢႆၵႃႈၼၼ်ႉယဝ်ႉ။ ၶႂ်ႈပဵၼ်သင်။ ဢၼ်ၶႂ်ႈပဵၼ်ယူႇတင်းသဵင်ႈၼၼ်ႉ ပဵၼ်ၼၢမ်ႇၸေႇတသိၵ်ႈ ဢၼ်ပဵၼ်ၸွမ်းၸႂ်ႁူႉၸႂ်ႁၢဝ်ၼၼ်ႉယဝ်ႉ။ ပုတ်ႉထၸဝ်ႈဝႃႈ ၸေႇတၼႃႇႁမ်ႇ ၵမ်ႇမမ်ႇ ဝတႃႇမိ ၽိၵ်ႉၶဝေႃး။ ၽိၵ်ႉၶဝေႃး ၵေႃႉမုင်ႈႁၼ်ၽေးၵိူတ်ႇထဝ်ႈပဵၼ်တၢႆ ဢၼ်တေမႃးတၢင်းၼႃႈၼၼ်ႉလႄႈ လုၵ်ႈႁၵ်ႉၵဝ်တင်းသဵင်ႈၼေႃႈ။ ၸေႇတၼႃႇ ဢၼ်သူၼ်းသေႃႇၸႂ်ၶႂ်ႈလႆႈ ၶႂ်ႈပဵၼ်တင်းသဵင်ႈလႄႈ ၼၢမ်ႇၸေႇတသိၵ်ႈထမ်းၸဝ်ႈၼၼ်ႉ ၵမ်ႇမမ်ႇ ၵၢၼ်ဢၼ်ႁဵတ်းဢဝ်ၼႆၼၼ်ႉ ဝတႃႇမိ ၵဝ်ပေႃႈတိုၼ်းႁေႃးလၢတ်ႈၸိူင်ႉၼႆယဝ်ႉ။ ၸေႇတၼႃႇ ဢၼ်သူၼ်းသေႃႇၸႂ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁဵတ်းဢဝ်တႃႉ။ ၶႂ်ႈပဵၼ်ၵူၼ်းမၢၵ်ႈမီး ၸိူင်ႉၼင်ႇၼၢင်းဝိသႃႇၶႃႇ ဢၼႃႇထပိၼ်ႇ ၸတိလ ၸေႃးတိၵ မဵၼ်ႇတၵ ၵႃႇၵႃႇဝၼ ပုင်ႇၼ ၶဝ်ၸိူဝ်းၼၼ်ႉၵေႃႈ တူၺ်းၵၢၼ်ဢၼ်ၶဝ်ႁဵတ်းမႃးၼၼ်ႉသေ ႁဵတ်းဢဝ်တႃႉ။ ပေႃးၶႂ်ႈပဵၼ်ၽီၵေႃႈ တူၺ်းၵၢၼ်ၽီၶဝ်ႁဵတ်းမႃး ၸိူင်ႉၼင်ႇ ၸၢႆးမႃႇၶ ၼၢင်းၽတ်ႉတၵႃႇ ဢုတ်ႉတယ ၶဝ်ႁဵတ်းမႃးၼၼ်ႉသေ ႁဵတ်းဢဝ်တႃႉ။ ပေႃးၶႂ်ႈပဵၼ်ပုတ်ႉထၸဝ်ႈ ရႁၼ်းတႃႇၶဝ်ၸဝ်ႈၵေႃႈ တူၺ်းၵၢၼ်တူဝ် ၵၢၼ်ၸႂ် ၵၢၼ်သူပ်း ဢၼ်ၶဝ်ၸဝ်ႈႁဵတ်းမႃးၼၼ်ႉသေ ႁဵတ်းဢဝ်တႃႉ။ မႃးယွၼ်းဢဝ်တီႈၵဝ်ၸဝ်ႈၵေႃႈ ဢမ်ႇပၼ်လႆႈ။ တိုၵ်ႉတေလၢတ်ႈၼႄလႆႈ လွၵ်းလၢႆးၵၢၼ်တႃႇႁဵတ်းဢဝ် ႁႂ်ႈပေႃးလႆႈၼၼ်ႉၵူၺ်းၼႆ။ တွၼ်ႈပုတ်ႉထၸဝ်ႈၶဝ်ႈၼိပ်ႉပၢၼ်ႇ။ ၵူၼ်းၵေႃႉဢမ်ႇႁူႉၶီသင် ၵမ်ႈၽွင်ႈဝႃႈ ပုတ်ႉထၸဝ်ႈၶဝ် ဢၼုပႃႇတိသေႇသၼိပ်ႉပၢၼ်ႇယဝ်ႉ ဢမ်ႇမီးယဝ်ႉ။ ၵိုတ်းဝႆႉႁၢင်ႈၽၢင်ၸဝ်ႈၵူၺ်း ၼႆမႃးၼမ်ၼႃႇယဝ်ႉ။ ပုတ်ႉထၸဝ်ႈတႄႉတႄႉၼၼ်ႉ မီးယူႇ ပိူဝ်ႈႁပ်ႉႁွင်းၸဝ်ႈ လုၵ်ႈႁၵ်ႉသႃႇဝၵၸဝ်ႈယူႇယဝ်ႉ။ သႃႇသၼႃႇၸဝ်ႈ ၵိုတ်းသဝ်းႁိူဝ်ႈႁိူင်းၼႂ်းမိူင်းၵူၼ်းၼႆႉ လၢႆပၢၵ်ႇလၢႆႁဵင်ပီၵေႃႈ ပုတ်ႉထၸဝ်ႈ တေယူႇသဝ်းပိူဝ်ႈ လုၵ်ႈယိင်းလုၵ်ႈၸၢႆးၸဝ်ႈၵႃႈၼၼ်ႉ။ ၼိုင်ႈ ၶၼ်ႇထႃႇပရိၼိပ်ႉပႃႇၼင်ႇ ၵုသိၼႃႇရမင်ႇ။ သွင် ထႃႇတုပရိပၼ်ႇၼင်ႇ ဢၼႃႇၵတင်ႇ။ ၼိုင်ႈ ၶၼ်ႇထႃႇၼင်ႇ ဢၼ်ပဵၼ်ၶၼ်ႇထႃႇပၺ်ႇၺႃႇၸဝ်ႈ တူဝ်ၶၼ်ႇထႃႇၸဝ်ႈႁဝ်းၼၼ်ႉ ပရိၼိပ်ႉပႃႇၼင်ႇ ႁပ်ႉတုင်းသၢမ်ပုၺ်ႇၼိပ်ႉပၢၼ်ႇၶတ်းယဵၼ် ပႅတ်ႈဝၢင်းၶၼ်ႇထႃႇႁႃႈပိူင်သေ ၵုသိၼႃႇရမ်ႇ တမ်ႈတီႈသုၼ်ပဝ်ႈ ၵုသိၼႃႇရမ်ႇၼၼ်ႉ လီငၢမ်းယဝ်ႉ။ သွင် ထႃႇတုၼမ်ႇၸ ဢၼ်ပဵၼ်ထမ်ႇမထၢတ်ႈ ဢၼ်ၵိူတ်ႇဢွၵ်ႇမႃးတီႈမၢၵ်ႇႁူဝ်ၸႂ်ၸဝ်ႈႁဝ်း ႁပ်ႉလႆႈတီႈမႆႉၺွင်ႇၼၼ်ႉၵေႃႈ ဢၼႃႇၵတင်ႇ ၶၢဝ်းၼႃႈမႃး ပရိၼိပ်ႉပႃႇၼင်ႇ တေသိမ်းဝၢင်းၶဝ်ႈ ဢၼုပႃႇတိသေႇသၼိပ်ႉပၢၼ်ႇယဝ်ႉ။ ၼိုင်ႈ ဢၼ်ပဵၼ်တူဝ်ၶၼ်ႇထႃႇပၺ်ႇၺႃႇ လုၵ်ႉတီႈၸဝ်ႈသိတ်ႉထသေ မႃးပဵၼ်ၸဝ်ႈၵေႃးတမၼၼ်ႉ သိမ်းၸၢတ်ႈၽီ ၸၢတ်ႈၵူၼ်း ၸၢတ်ႈသၢင်ၵႂႃႇပႄႇ တမ်ႈတီႈသုၼ်ပဝ်ႈ ဝဵင်းၸဝ်ႈမၼ်ႇလႃႇ မိူဝ်ႈပီ 148 လိူၼ် 6 မူၼ်းၼၼ်ႉယဝ်ႉ။ ၵိုတ်းဝႆႉထမ်ႇမထၢတ်ႈ ဢၼ်ၸဝ်ႈႁုပ်ႈႁၼ်လႄႈ ထမ်းၸဝ်ႈသၸ်ႉၸႃႇသီႇပိူင် မၵ်ႉဢင်ႇၵႃႇပႅတ်ႇပိူင် ဢၼ်ၸဝ်ႈလႆႈၸိုဝ်ႈလီၸိုဝ်ႈတွၼ်းဝႃႈ သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ ၶၢဝ်းၼႃႈမႃး ၸင်ႇတေၶဝ်ႈပရိၼိပ်ႉပၢၼ်ႇဝႃႈ မွတ်ႇႁၢႆဝၢႆးယဵၼ်ယဝ်ႉ။ သွင် ၵေႃႉတီႈမီးၵၢၼ်သွၼ် ထွမ်ႇ ထၢမ် ၽွၼ်းလၢတ်ႈ ဝူၼ်ႉထမ်းၸဝ်ႈၼၼ်ႉ ပဵၼ်တီႈလႂ်ၵေႃႈ တေၵႆယၢၼ် ဢမ်ႇႁူႉၸၵ်းၼိပ်ႉပၢၼ်ႇ။ ပေႃးဢမ်ႇယုမ်ႇၵေႃႈဢမ်ႇႁဵတ်း၊ ပေႃးဢမ်ႇႁဵတ်းၵေႃႈဢမ်ႇႁူႉ၊ ပေႃးဢမ်ႇႁူႉၵေႃႈဢမ်ႇႁၼ်၊ ပေႃးဢမ်ႇႁၼ်ၵေႃႈဢမ်ႇယုမ်ႇယဝ်ႉ။ ပေႃးဢမ်ႇယုမ်ႇၵႂၢမ်းသွၼ်ၸဝ်ႈပုတ်ႉထ ၶေႃႈသွၼ်ထွမ်ႇထၢမ်လၢတ်ႈ ဝူၼ်ႉထမ်းၸဝ်ႈၼၼ်ႉၸမ်ႉ တႃႇတေဝႃႈႁဵတ်းတူၺ်းၵမ်ႇမထၢၼ်းဝိပသ်သၼႃႇ ဢၼ်ဝႃႈၼၼ်ႉ ၸၢင်ႈႁႂ်ႈမၼ်းႁဵတ်းၵေႃႈ တေဢမ်ႇႁဵတ်း။ ပေႃးဢမ်ႇႁဵတ်းၵမ်ႇမထၢၼ်းဝိပသ်သၼႃႇၵေႃႈ တႃႇတေႁူႉၸၵ်း ရုပ်ႈထၢတ်ႈ ၼၢမ်ႇထၢတ်ႈ သၸ်ႉၸႃႇထမ်းၸဝ်ႈၼၼ်ႉ တိုၼ်းဝႃႈဢမ်ႇၸၢင်ႈႁဵတ်းႁိုဝ်ႁူႉလႆႈ။ ပေႃးဢမ်ႇႁူႉၸမ်ႉ တႃႇတေႁၼ်ထိုင် တုၵ်ႉၶသၸ်ႉၸႃႇ ဢၼတ်ႉတလၵ်ႉၶၼသၽေႃးၼၼ်ႉ တိုၼ်းဢမ်ႇၸၢင်ႈႁဵတ်းႁိုဝ်ႁၼ်ယဝ်ႉ။ ပေႃးဢမ်ႇႁၼ်ထိုင် တုၵ်ႉၶသၸ်ႉၸႃႇ ဢၼတ်ႉတလၵ်ႉၶၼသၽေႃးထမ်းၸဝ်ႈၵေႃႈ တိုၼ်းတေဢမ်ႇယုမ်ႇထမ်းမၵ်ႉၽူဝ်ႇယဝ်ႉ။ ၼႂ်းၼၼ်ႉ လၢတ်ႈမႃးၵႂၢမ်းသီႇၶေႃႈၼႆႉ ပဵၼ်ဝိသိၵိတ်ႉသႃႇ တဵမ်ပိၵ်ႉဝႆႉလႄႈ ဢိုတ်းတပ်ႉတၢင်းၶဝ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉတိၵ်းတိၵ်း ဢမ်ႇၸၢင်ႈႁဵတ်းႁိုဝ်ၶဝ်ႈၸူးလႆႈလႃးလႃး။ ၽူႈမီးပၺ်ႇၺႃႇၶဝ်ၼေႃႈ ပေႃးဢမ်ႇႁူႉဢမ်ႇယုမ်ႇ ပေႃးဢမ်ႇယုမ်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်ယဝ်ႉ။ မိူဝ်ႈဢွၼ်တၢင်းၼၼ်ႉ မီးဝႆႉဢပုမ်ႇဢၢႆငိူဝ်ႈသၢမ်ၵေႃႉၼၼ်ႉယဝ်ႉ။ ထိုင်ၼင်ႇဝၼ်းၼိုင်ႈ မီးဢၢႆႈယၢၵ်ႈၽၢၼ်ၵေႃႉၼိုင်ႈ ၵႂႃႇႁႃပႅၵ်ႇႁႃၽိုၼ်း ႁၢပ်ႇမႃးၶၢႆၼႂ်းဝဵင်း လဵင်ႉလုၵ်ႈမေးမၼ်းလႄႈ ထိုင်ဝၼ်းၼိုင်ႈ မၼ်းၸင်ႇၵႂႃႇႁၼ်ယႃႈမၢၵ်ႇႁိၼ်သႅင်လႅင်လူင်လုၵ်ႈၼိုင်ႈသေ ဝူၼ်ႉဝႃႈ မၢၵ်ႇႁိၼ်လုၵ်ႈၼႆႉ ႁၢင်ႈလီပႅၵ်ႇၼႃႇ ၵဝ်တေဢဝ်မိူဝ်းႁဵတ်းမၢၵ်ႇႁိၼ်လပ်းၽႃႉ ၾၼ်းၽိုၼ်းၵဝ် ဝႃႈၼႆသေ ၵဵပ်းသႂ်ႇထူင်ၶဝ်ႈဝၼ်းမၼ်း ဢဝ်မႃးပႅတ်ႈဝႆႉၼႂ်းၸွၵ်းၵွင်ၽိုၼ်း တႂ်ႈတုပ်ႉၽိုၼ်းမၼ်းၼၼ်ႉယဝ်ႉ။ ထိုင်ၶမ်ႈလပ်းသိင်ႇမႃး ငဝ်းသႅင်ၼၼ်ႉ ႁိုဝ်ႈလႅင်းဢွၵ်ႇတႂ်ႈတုပ်ႉၽိုၼ်း တီႈၸွၵ်းၵွင်ၽိုၼ်းၼၼ်ႉ ႁိုဝ်ႈလႅင်းၵႂႃႇသဵင်ႈလႄႈ မၼ်းၵေႃႈယိၼ်းၵူဝ်တူၵ်းၸႂ်ၼႃႇ ၸင်ႇလႅၼ်ႈမိူဝ်းလၢတ်ႈၸဝ်ႈမုၼ်။ ပေႃႈမုၼ် ပေႃႈမုၼ် ဢီႈသင်လႃႇ ဢၢႆႈၵွတ်ႇႁဵၼ်း။ ဢေႃႈ မိူဝ်ႈၼႆႉ ၶႃႈၵႂႃႇႁႃပႅၵ်ႇ ၵႂႃႇႁၼ်မၢၵ်ႇႁိၼ်လုၵ်ႈၼိုင်ႈသေ ၵဵပ်းမႃးပႅတ်ႈဝႆႉၼႂ်းၸွၵ်းၵွင်ၽိုၼ်းတီႈႁိူၼ်းၶႃႈ။ ၽိူဝ်ႇၵၢင်ၶမ်ႈလပ်းသိင်ႇမႃး ပဵၼ်သင်ဢမ်ႇႁူႉၶႃႈ။ ဢဝ်ႁိုဝ်ႈလႅင်းၵႂႃႇသဵင်ႈၶႃႈဢိူဝ်ႈ ပေႃႈမုၼ်ႁဝ်း ၼႆယဝ်ႉ။ ဢိုဝ်ႈ မိူဝ်းလၢတ်ႈႁွင်ႉပေႃႈၵႄႇသူလႄႈ ႁႃးတေမိူဝ်းတူၺ်း။ ဢၢႆႈယၢၵ်ႈၽၢၼ်ၵေႃႈ ၵႂႃႇမိူဝ်းႁွင်ႉပေႃႈၵႄႇသေ ပႃးၵၼ်ၸွမ်းမႃး။ ယိင်းၸၢႆးလဵၵ်ႉယႂ်ႇ ၵူၼ်းဝၢၼ်ႈၶဝ်ၵေႃႈ ပဵၼ်ၽုင်တဵမ်ၵိဝ်ႇမႃးၸွမ်းယဝ်ႉ။ ၼႄႈၼႄႈ ၼၼ်ႉၶႃႈၼႄႈ။ မုၼ်ၸဝ်ႈၸင်ႇထၢမ်တၵႃႇပူႇၵႄႇ၊ မႂ်းထၢင်ႇပဵၼ်မၢၵ်ႇႁိၼ်သင်ဢေႃႈ။ ပူႇၵႄႇဝႃႈ၊ ၵဝ်ၶႃႈထၢင်ႇတႄႉ မၢၵ်ႇႁိၼ်ၼႆႉ မၼ်းဢမ်ႇၸႂ်ႈလၢႆးမၼ်းၶႃႈ ပေႃႈမုၼ်။ ဢိုဝ်ႈ ၸဝ်ႈယဝ်ႉမႂ်း၊ မၢၵ်ႇႁိၼ်ၽိူဝ်ႉ မၢၵ်ႇႁိၼ်ၽိူဝ်ႉ ပၢႆႈပၢႆႈ မိူဝ်းမိူဝ်း ဝႃႈၼႆလႄႈ ၵူၼ်းဝၢၼ်ႈၸွမ်းလင်ၸိူဝ်းမႃးၼၼ်ႉ ပေႃးငိၼ်းမုၼ်ၸဝ်ႈဝႃႈၽိူဝ်ႉၼႆၵေႃႈ ၵူဝ်ၼႃႇ ဢွၼ်ၵၼ်လႅၼ်ႈ ၵဝ်ယဵပ်ႇမႂ်း မႂ်းၽႃႇၵဝ် ဢဝ်မႃႁဝ်ႇႁုၼ်ႉပၼ်ႇၵႂႃႇၸိုင် ဢမ်ႇႁူႉၵဝ်ႁူႉမႂ်းယဝ်ႉ။ ဢၢႆႈယၢၵ်ႈၵေႃႈ ၸင်ႇမႅၵ်ႇဢဝ်မၢၵ်ႇႁိၼ်မၼ်း ၵႂႃႇထိမ်ႈတူင်ႉၼမ်ႉတၢင်းၶိုၼ်းယဝ်ႉ။ ဢရိယႃႇၸဝ်ႈဢၼ်ဝႃႈၸမ်ႉ။ ဢရိယႃႇပႅတ်ႇၸဝ်ႈဢၼ်ဝႃႈၼႆႉ ပဵၼ်ၵႂၢမ်းရႃႇၸၵျူဝ်ႇဝႃႈဝႆႉလႄႈ ပေႃးဝႃႈပဵၼ်ၵႂၢမ်းတႆးႁဝ်းသမ်ႉ ပဵၼ် ဢၶျၢတ်ႈပႅတ်ႇၵျူဝ်ႇ။ ဢရိယေႃး ၽယတိ မုၸ်ႉၸတိတိ ဢရိယႃႇ။ ဢရိယေႃး ဢရိယႃႇပႅတ်ႇၸဝ်ႈဢၼ်ဝႃႈၼႆႉ ၽယတိ တီႈၽေးၵိလေႇသႃႇၼၼ်ႉ မုၸ်ႉၸတိ ဢွၵ်ႇလွတ်ႈၽႂ်မၼ်း လီငၢမ်းယဝ်ႉ။ ဢိတိ ယွၼ်ႉၶဝ်ၸဝ်ႈလွတ်ႈၽေးၵိလေႇသႃႇၽႂ်မၼ်းၼင်ႇၼႆ ဢရိယႃႇ ၸိုဝ်ႈၶဝ်ၸဝ်ႈၸင်ႇႁွင်ႉ ဢရိယႃႇယဝ်ႉ။ ဢရိယႃႇၸဝ်ႈဢၼ်ဝႃႈၼၼ်ႉ ႁွင်ႉၸွမ်းၶဝ်ၸဝ်ႈ ဢွၵ်ႇလွတ်ႈၽေးၵိလေႇသႃႇ ၸွမ်းၼင်ႇၸၼ်ႉၽႂ်ၸၼ်ႉမၼ်းလႄႈ ၸိုဝ်ႈၶဝ်ၸဝ်ႈၸင်ႇႁွင်ႉဝႃႈ ဢရိယႃႇယဝ်ႉ။ ပေႃးဢွၵ်ႇလွတ်ႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉၵေႃႈ ပဵၼ်သေႃးတႃႇပၼ်ႇဢရိယႃႇယဝ်ႉ။ ပေႃးဢွၵ်ႇလွတ်ႈၵိလေႇသႃႇသွင်တူဝ် ဢၼ်မီးပႅတ်ႇတူဝ် ငဝ်ၸွပ်ႈယူႇၼၼ်ႉၸမ်ႉ ပဵၼ်သၵတႃႇၵၢမ်ႇဢရိယႃႇယဝ်ႉ။ ပေႃးဢွၵ်ႇလွတ်ႈၵိလေႇသႃႇပႅတ်ႇတူဝ် ဢၼ်ငဝ်ၸွပ်ႈယူႇ ၵိုတ်းမႃႇၼ တေႃးသ တူဝ်ၶိုင်ႈၶိုင်ႈၼၼ်ႉ ပဵၼ်ဢၼႃႇၵၢမ်ႇဢရိယႃႇယဝ်ႉ။ ၵိလေႇသႃႇ တေႃးသ မႃႇၼ ဢၼ်ၵိုတ်းယူႇတူဝ်ၶိုင်ႈၶိုင်ႈၼၼ်ႉ ပေႃးမူတ်းၸၢင်ႇယဝ်ႉၸမ်ႉ ပဵၼ်ဢရႁတ်ႉတဢရိယႃႇ။ ၼႂ်းသီႇၸဝ်ႈၼႆႉ ဢဝ်ႁဵတ်ႇၽူၼ်သွင်ပိူင်ၸိုင် ၵူၼ်းၵေႃႈပဵၼ်ဢရိယႃႇပႅတ်ႇၸဝ်ႈယဝ်ႉ။ ပုထုၸၼ်ႇၸမ်ႉ ပုထုၸၼေ ၵိလေႇသေ ပဝုတ်ႉတတိတိ ပုထုၸၼေႃး။ ပုထုၸၼေ ဢၼ်ၼၵ်းၼႃႁႅင်းယႂ်ႇၼႃသေ ၵိလေႇသေ တီႈၵိလေႇသႃႇ 10 ပိူင်ၼၼ်ႉ ပဝုတ်ႉတတိ ပဵၼ်ယူႇယဝ်ႉ။ ဢိတိ ယွၼ်ႉဢဝ်ၵိလေႇသႃႇဢၼ်ၼၵ်းၼႃႁႅင်းယႂ်ႇၼႃသေ ပဵၼ်ယူႇၼင်ႇၼႆလႄႈ ပုထုၸၼေႃး ၸိုဝ်ႈၶဝ်ၸင်ႇႁွင်ႉဝႃႈ ပုထုၸၼ်ႇယဝ်ႉ။ ပုထုၸၼ်ႇၼႆႉ ႁွင်ႉၸွမ်းၵိလေႇသႃႇ ဢၼ်ၼၵ်းၼႃႁႅင်းယႂ်ႇၼႃသေ ၼင်လိၼ်လႄႈ ၸိုဝ်ႈၶဝ်ၸင်ႇဝႃႈ ပုထုၸၼ်ႇ။ ၽီ ၵူၼ်း သၢင် ပေႃးပဵၼ်တူဝ်တုၵ်ႉၵတိၼၼ်ႉ ၶႅၼ်းႁႃတီႈလၢတ်ႈ ဢမ်ႇမီးယဝ်ႉ။ ၵိလေႇသႃႇ 10 ပိူင်ၸမ်ႉ၊ ၼိုင်ႈ လေႃးၽ ၶႂ်ႈလႆႈ၊ သွင် တေႃးသ တူၼ်ႈၸႂ်ဢမ်ႇလီ၊ သၢမ် မေႃးႁ လပ်းသိင်ႇသုင်ႇၵုမ်ႈ၊ သီႇ မႃႇၼ သုင်သုတ်း၊ ႁႃႈ တိတ်ႉထိ ႁၼ်ၽိတ်း၊ ႁူၵ်း ဝိၸိၵိတ်ႉသႃႇ ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈ၊ ၸဵတ်း ဢႁိရိၵ ဢမ်ႇမေႃဢၢႆထမ်းၸဝ်ႈ၊ ပႅတ်ႇ ဢၼေႃးတပ်ႉပ ဢမ်ႇၵူဝ်ထမ်းၸဝ်ႈ၊ ၵဝ်ႈ ဢုတ်ႉထၸ်ႉၸ ၽုင်ႉပိဝ်မဝ်းႁႃဢႃႇရမ်ႇၵႃႇမ၊ 10 ၵုတ်ႉၵုတ်ႉၸ ၶီငဝ်။ 10 ပိူင်ၼႆႉ ပဵၼ်ၵိလေႇသႃႇ တႆးဝႃႈ တၢင်းယွၵ်းၶၢတ်ႇယဝ်ႉ။ ၼႂ်း 10 တူဝ်ၼႆႉ လုၵ်ႉတီႈဢၵုသူဝ်ႇ ၸေႇတသိၵ်ႈ 14 သေ မႃးပဵၼ်ၵိလေႇသႃႇယဝ်ႉ။ ၶဝ်ၼႆႉ ပဵၼ်မေႃၵေႃႇသၢင်ႈ ဢၼ်ႁဵတ်းပွင်ၶၼ်ႇထႃႇ တႃႇဢမ်ႇလီၼၼ်ႉ မႃးပဵၼ်ၵိလေႇသႃႇ 10။ ဢၼ်ၵိုတ်းဝႆႉ ထီႇၼမိတ်ႉထ သဵတ်ႉတၸိၵ်ႈတူၵ်းသုမ်းသွင်တူဝ်သမ်ႉ ပဵၼ် ဢိတ်ႉသႃႇမိတ်ႉသရိယ တေႃးသ သဵတ်ႉတၸိၵ်ႈသွင်တူဝ် လႅၼ်ႈၸွမ်းလင်ၵိလေႇသႃႇၶဝ်ယဝ်ႉ။ တေဢဝ်ၶဝ်ႈၼႄ သမုတယသၸ်ႉၸႃႇၵွၼ်ႇ။ လေႃးၽ မႃႇၼ တိတ်ႉထိ။ လေႃးၽၵိလေႇသႃႇသွင်တူဝ်ၼႆႉ မႃးပဵၼ်တၼ်ႁႃ တွင်ႉမႆႈၶႂ်ႈၵိၼ် ဢႃႇရမ်ႇၵႃႇမ ဝႃႈၼႆယဝ်ႉ။ မေႃးႁ ဢႁိရိၵ ဢၼေႃးတပ်ႉပ ဢုတ်ႉထၸ်ႉၸ မေႃးႁသီႇတူဝ်ၼႆႉ မႃးပဵၼ်ဢဝိၸ်ႉၸႃႇ တၢင်းႁူႉၽိတ်း တၢင်းႁၼ်ၽိတ်းယဝ်ႉ။ ၶႃသွင်တူဝ်ၼႆႉ မႃးႁူမ်ႈႁွမ်းၵၼ် ႁွင်ႉဝႃႈ သမုတယသၸ်ႉၸႃႇ ဢၼ်ပဵၼ်ႁူႉႁၼ်ၽိတ်း တွင်ႉမႆႈၶႂ်ႈၵိၼ် ဢႃႇရမ်ႇၵႃႇမ ဢရသႃႇယဝ်ႉ။ ပေႃးဢမ်ႇလႆႈဢမ်ႇၼၼ် လႆႈယဝ်ႉလူႉလႅဝ်ၵႂႃႇသမ်ႉ ပဵၼ်တေႃးသ ၵုၵ်ႉၵုၵ်ႉၸ တေႃးသၵိလေႇသႃႇသွင်တူဝ် ႁူမ်ႈတင်းသဵင်ႈ ပဵၼ်ၵဝ်ႈတူဝ်ယဝ်ႉ။ ဢၼ်ၵိုတ်းဝႆႉ ဝိၸိၵိတ်ႉသႃႇသမ်ႉ ပဵၼ်ၵိလေႇသႃႇ ဢၼ်သူၼ်းသေႃႇတဝ်ၼႂ်းၵိလေႇသႃႇၵဝ်ႈတူဝ်ၼၼ်ႉယဝ်ႉ။ ၵမ်းၼိုင်ႈ ပုတ်ႉထ ထမ်ႇမံ သင်ႇၶံ ၵတ်ႉၶျႃႇမိယဝ်ႉ။ ၵမ်းၼိုင်ႈသမ်ႉ တေႇဝႃႇၼံ ပူႇၸေႇမိ။ ၵမ်းၼိုင်ႈဝႃႈ ယုမ်ႇပုတ်ႉထံ ထမ်ႇမံ သင်ႇၶ။ ၵမ်းၼိုင်ႈသမ်ႉ ပေႃးၵႂႃႇယုမ်ႇၽီ ၸဝ်ႈဝၢၼ်ႈၸဝ်ႈမိူင်း ႁူၺ်ႈႁွင်ႈ ထိူၼ်ႇလွႆ လၢၼ်းႁိၼ် လၢၼ်းၽႃ ၽီၼွင်ႁွင်ႈ ပႃႇၶီႈပႃႇယူဝ်ႈ ၵၢင်ၵျူႇၵၢင်ဝၢၼ်ႈ ပႃႇႁဵဝ်ႈၸွၵ်းႁူႉ ၽီတူၵ်းႁၢႆ ၽီဢမ်ႇမီးဝၢၼ်ႈမီးမိူင်း ဢၼ်ဢဝ်ၵုသလ ဝိပၢၵ်ႇ ဢုပဵၵ်ႉၶႃႇ သၼ်ႇတေႇရၼသေ မႃးတႄႇသၼ်ႇထေႇသမ်ႉ သၼ်ႇထေႇၶဝ်ၼၼ်ႉ ပဵင်းၵၼ်တင်းၵူၼ်းၵေႃႉဢၼ် ႁူၼူၵ်ႇတႃမွတ်ႇ ၵႂၵ်းၵႃႉဢႃႉဢၢင်ႇ တိၼ်ပုတ်းမိုဝ်းၶၢတ်ႇ သူပ်းဝႅင်ႇငိူဝ်ႈငႃႉဢၢတ်ႇ ၼိဝ်ႉမိုဝ်းဢမ်ႇတဵမ် 10 ၼၼ်ႉယဝ်ႉ။ မၢင်ၽဝ်ႇ ၽီၸိူဝ်းၼၼ်ႉ ယင်းတႅမ်ႇသေ ၵူၼ်းၵေႃႉၼၼ်ႉလူးၵွၼ်ႇယဝ်ႉ။ ၵူၼ်းၵေႃႉၼၼ်ႉ ယွၼ်ႉမၼ်းပဵၼ်ၵူၼ်းလႄႈ ယင်းၸၢင်ႈမီးမိူင်းမီးဝၢၼ်ႈမီးႁိူၼ်း။ ၽီတူဝ်ၼႆႉ မိူင်းဢမ်ႇမီး ဝၢၼ်ႈဢမ်ႇမီး ႁိူၼ်းဢမ်ႇမီးလႄႈ ပဵၼ်ၽီတူၵ်းႁၢႆၵူၺ်း တေဢမ်ႇၸၢင်ႈၸွႆႈၵူၼ်းႁဝ်းလႆႈသင်။ ဢၼ်လီသေပိူၼ်ႈတႄႉ ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇသေ ၸႅၵ်ႇၽႄ ပိုၼ်ၽႄႈၵုသူဝ်ႇ သူင်ႇယိုၼ်ႈပၼ်ၶဝ်ၼႆႉ လီလိူဝ်သေႁဵတ်းတပႄး ဝိၸိၵိတ်ႉသႃႇ ၼပ်ႉယမ်ဝႆႈဝၢၼ်းၶဝ်။ မၢင်ၵေႃႉၼႆႉ ၵမ်းၼိုင်ႈဝႃႈ ယုမ်ႇသိၼ်သီႇလ ၵမ်းၼိုင်ႈသမ်ႉ ၵႂႃႇယုမ်ႇမၢႆၵုၺ်မတ်ႉမိုဝ်း ၽႅတ်းၼမ်ႉမၢၵ်ႇႁၢၼ် ၼမ်ႉမၢၵ်ႇၶွၼ်ႇ ၵမ်းၼိုင်ႈ ယုမ်ႇၵုသူဝ်ႇ ဢၵုသူဝ်ႇဝိပၢၵ်ႇ ၵမ်းၼိုင်ႈသမ်ႉ ပေႃးၵႂႃႇယုမ်ႇတဵၼ်းဢၢင်းၶီႈၽိုင်ႈ ၶႃးၶဵဝ်လိမ်သၢႆတႃလႅဝ်ၸဵတ်းၸၼ်ႉ ႁဵတ်းၼႆယဝ်ႉ။ ၸင်ႇဝႃႈ ဝိၸိၵိတ်ႉသႃႇ မေႃၵဝ်းယူင်း ႁဵတ်းသင်ပွင်သင်ၵေႃႈ ဢမ်ႇတၢႆတူဝ် ဢမ်ႇမၼ်ႈၵိုမ်း မၼ်းၼၼ်ႉယဝ်ႉ။ ဢွၼ်ဢဝ်တၢင်းႁၼ်ပိူင်ၽိတ်း ၸပ်းပႅၼ်းတိတ်ႉထိ လိုတ်းတၢင်းၵႂႃႇ မၵ်ႉၽူဝ်ႇၼိပ်ႉပၢၼ်ႇသေ ၽုၺ်ႇၽၵ်းတူ ဢပႄႇသီႇပိူင်ယဝ်ႉ။ ဢၼ်လၢတ်ႈၼႄမႃး မေႃးႁသီႇတူဝ် ပဵၼ်ဢဝိၸ်ႉၸႃႇ၊ လေႃးၽသၢမ်တူဝ် ပဵၼ်တၼ်ႁႃ၊ ႁူမ်ႈႁွမ်းၵၼ်သေ ၵေႃႇသၢင်ႈၶၼ်ႇထႃႇ ဢမ်ႇသုတ်းဢမ်ႇယဝ်ႉသေပွၵ်ႈ။ ၶၼ်ႇထႃႇၼႆႉ ၵွပ်ႈသင်လႄႈ လႆႈပဵၼ်တုၵ်ႉၶၸမ်ႉ။ ဢၼိၸ်ႉၸႃႇတီႇႁိ ၶႃႇတပ်ႉပေႃးတိ ၶၼ်ႇထေႃး။ ဢၼိၸ်ႉၸႃႇတီႇႁိ ဢဝ်ဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇထမ်းၸဝ်ႈသၢမ်ပိူင်ၸိူဝ်းၼႆႉသေ ၶႃႇတပ်ႉပေႃးတိ ပၼ်ႇပုတ်ႈၵၼ်ၵိၼ်ယူႇယဝ်ႉ။ ဢိတိ ယွၼ်ႉလၵ်ႉၶၼႃႇ ဢၼိၸ်ႉၸ တုၵ်ႉၶ ဢၼတ်ႉတ ပၼ်ႇပုတ်ႈၵၼ်ၵိၼ်ယူႇၸိူင်ႉၼင်ႇၼႆၼႆႉ ၶၼ်ႇထေႃး ၸိုဝ်ႈမၼ်းၸင်ႇႁွင်ႉဝႃႈ ၶၼ်ႇထႃႇၼႆယဝ်ႉ။ ၶၼ်ႇထႃႇဢၼ်ဝႃႈၼႆႉ ပွင်ႇဝႃႈတၢင်းၵိၼ်ယဝ်ႉ။ ဢၼ်ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ သၽေႃးပရမတ်ႉၼႆႉလႄႈသင် ၸႃႇတိ ၸရႃႇ ပျႃႇထိ မရၼ သၽေႃးပၺၢတ်ႈၼႆႉလႄႈသင် ပေႃးဢမ်ႇမီးၶၼ်ႇထႃႇၸိုင် ၶဝ်ၵေႃႈဢမ်ႇမီးတၢင်းၵိၼ်လႄႈ ၶဝ်တိုၼ်းမွတ်ႇႁၢႆဝၢႆးယူႇယဝ်ႉ။ ၵဝ်မီးလႂ်တၢင်းၵိၼ်ဢၼ်ဢမ်ႇမၼ်ႈ။ ၵွပ်ႈသင်ဢမ်ႇမၼ်ႈ။ ယွၼ်ႉပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ်ယဝ်ႉ။ ၶၢၼ်ၸႂ် ၵွပ်ႈသင်ၶၢၼ်ၸႂ် ယွၼ်ႉဢမ်ႇၸွႆႈၵဝ် ဢမ်ႇၽွင်းငမ်းလႆႈလႄႈ ၸင်ႇၶၢၼ်ၸႂ်ယဝ်ႉ။ ပေႃးႁၼ်ထိုင်ၶၼ်ႇထႃႇ ဢမ်ႇၸွႆႈၵဝ်ယဝ်ႉ လီငၢမ်းသမ်ႉ ၸင်ႇတေလႆႈၵတ်းယဵၼ်ယဝ်ႉ။ တေၸၵ်းၼႄ ပထဝီႇ ဢႃႇပေႃး တေႇၸေႃး ဝႃႈယဝ်ႉ။ ဝၼ်ႇၼ ၶၼ်ႇထ ရတ်ႉသ ဢေႃးၸႃႇ ၸုမ်းရုပ်ႈ ႁၢင်ႈတူဝ် ၶိူင်ႈၶွင် ဢမ်ႇၽၢတ်ႇၵၼ်လႆႈပႅတ်ႇပိူင်။ ဢိၵ်ႇရုပ်ႈ ဢၼ်ဢိုတ်းဝႆႉ 21 ၼၼ်ႉ မႃးႁွမ်းၵၼ်ပဵၼ် ရူႇပၶၼ်ႇထႃႇ ၼၢမ်ႇ ၸေႇတသိၵ်ႈ 52 ဢဝ်ဢွၵ်ႇဝႆႉ သၺ်ႇၺႃႇလႄႈ ၸေႇတၼႃႇ ပဵၼ်သင်ႇၶႃႇရၶၼ်ႇထႃႇယဝ်ႉ။ ဝိၺ်ႇၺၢၼ်ႇႁူၵ်းသဵၼ်ႈ ပဵၼ်ဝိၺ်ႇၺၢၼ်ႇၶၼ်ႇထႃႇယဝ်ႉ။ သၺ်ႇၺႃႇၼၼ်ႉ ပဵၼ်သၺ်ႇၺၶၼ်ႇထႃႇယဝ်ႉ။ ဝေႇတၼႃႇၼၼ်ႉ ပဵၼ်ဝေႇတၼၶၼ်ႇထႃႇယဝ်ႉ။ ၶဝ်ႁႃႈပိူင်ၼႆႉ ႁူမ်ႈတုမ်ပဵၼ်ၶၼ်ႇထႃႇထမ်းၸဝ်ႈယဝ်ႉ။ ပေႃးဢဝ်ၶဝ်ႈၼႄၼႂ်းပတိၸ်ႉၸသမုပ်ႉပၢတ်ႈ သင်ႇၶႃႇရပတ်ႉၸယႃႇၼႆႉ ပဵၼ်သင်ႇၶႃႇရၶၼ်ႇထႃႇယဝ်ႉ။ ဝိၺ်ႇၺၢၼ်ႇၼပတ်ႉၸယႃႇ ပဵၼ်ဝိၺ်ႇၺၢၼ်ႇၼၶၼ်ႇထႃႇ။ ၼႃႇမရူႇပံ သလႃႇယတဢ ၽတ်ႉသပတ်ႉၸယႃႇၼႆႉ ပဵၼ်ၼႃႇမၶၼ်ႇထႃႇယဝ်ႉ။ ဝေႇတၼႃႇပတ်ႉၸယႃႇ ပဵၼ်ဝေႇတၼၶၼ်ႇထႃႇယဝ်ႉ။ ဢၼ်ႁၢမ်ႈၺၢပ်ႈဝႆႉၶၼ်ႇထႃႇႁႃႈပိူင်ၼႆႉ ပဵၼ်ဢဝိၸ်ႉၸႃႇ ၵႂႃႇပၼႃႈ တၼ်ႁႃယူႇလင်သေ တေႃႇသူင်ႇပၼ်ထိုင်ၽဝပဵၼ် ၸႃႇတိၵိူတ်ႇ မရၼတၢႆ။ ၸိူၵ်ႈမတ်ႉၶုမ်သူင်ႇဢဝိၸ်ႉၸႃႇလႄႈ တၼ်ႁႃသမ်ႉပဵၼ်ဢုပႃႇတၢၼ်ႇယဝ်ႉ။ ပေႃးဢဝိၸ်ႉၸႃႇလႄႈ တၼ်ႁႃမွတ်ႇႁၢႆတၢႆယဝ်ႉ ပဵၼ်ၵိလေႇသၼိရေႃးထ ဢၼ်ပဵၼ်ၶၼ်ႇထႃႇလူင်ၼႆႉ ဢမ်ႇသိုပ်ႇၶၢဝ်းတၢင်းၵႂႃႇလႆႈတၢင်းၼႃႈယဝ်ႉၸင်ႇ ပဵၼ်ၶၼ်ႇထႃႇၼိရေႃးထ ၼိပ်ႉပၢၼ်ႇသွင်ၸၼ်ႉယဝ်ႉ။